မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ သိုၵ်းထႆးၶဝ်ႈထတ်းပိုၼ်ႉတီႈ တပ်ႉပၢင်သဝ်းၵဝ်ႇသိုၵ်းၶႅမ်ႇပူဝ်းတီးယႃး ႁူပ်ႉထူပ်းႁၼ် သိုဝ်ႈပိတ်းၵူၼ်ႇပွတ်း လႄႈ ၶိူင်ႈၸႂ်ႉၶူဝ်းတိုဝ်း ပႃးၸဵမ်ထူင်ယၢင်ၸိူဝ်းၼႆႉ တင်းၼမ်ၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶႃႈၼေႃႈ မိူင်းဢၼ်မီးပၼ်ႁႃပတိၶၢတ်ႈၵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ငဝ်းလၢႆးလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းဝႃႈ ပပ်ႉၶႃႈ မိူင်းမိူင်းလႂ် ဢၼ်မီးဢႃႇၼႃႇဢေႃးၸႃႇၼမ် ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မိူင်းႁဝ်းၶႃႈလူး သမ်ႉယူႇဝႆႉတီႈမၢႆသင်ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ တၢင်းၾၢႆႇသိုၵ်းထႆး လႆႈၶဝ်ႈထတ်းပိုၼ်ႉတီႈ တပ်ႉပၢင်သဝ်းၶွင်ၶႅမ်ႇပူဝ်းတီးယႃး ႁူပ်ႉထူပ်းႁၼ်ဢၼ်လၢၵ်ႇလၢႆးတင်းၼမ်ၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႆႉ တၢင်းၾၢႆႇၽဵတ်ႉၶွင်တပ်ႉသိုၵ်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈဝႃႈ တၢင်းၵေႃႉသိုၵ်းၵေႃႉႁၢၼ်သိုၵ်းထႆးၼၼ်ႉၼႆ လႆႈၶဝ်ႈထတ်းတပ်ႉပၢင်သဝ်းၶွင်သိုၵ်းၶႅမ်ႇပူဝ်းတီးယႃး ဢၼ်ယူႇတႅဝ်းၼႃႈၼၼ်ႉၼႃႇၼေႃႈ။ ၵေႃႈလႆႈႁူပ်ႉထူပ်းႁၼ်ဝႃႈ ပိုၼ်ႉတီႈၸိူဝ်းၼၼ်ႉၼႆႉၶႃႈၼႃႇ မီးထူင်ယၢင်ဝႃႈ မီးၶိူင်ႈၸႂ်ႉၶူဝ်းတိုဝ်း ၽၢႆႉဝႃႈ ယဝ်ႉၵေႃႈ လွင်ႈၵၢၼ်တေႃႇၵၢၼ်လွင်ႈ ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶိူင်ႈၸႂ်ႉၶူဝ်းတိုဝ်း ဢၼ်လႅၼ်ႈၵၢၼ်တေႃႇၵၢၼ်လွင်ႈ ၼမ်ႉမဝ်းၶၢဝ်ၼေႃႈ ယဝ်ႉၵေႃႈ ယႃလွင်ႈဝႃႈ မၢင်ပိုၼ်ႉတီႈၼႆႉ ႁူပ်ႉထူပ်းႁၼ်ပႃး သိူဝ်ႈၽႃႈသိူဝ်ႈၶူဝ်း ၵူၼ်ႇပိတ်းၵူၼ်ႇပွတ်း ၽူႈယိင်းၸိူဝ်းၼႆႉထႅင်ႈ တင်းၼမ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ပႃး ႁွင်ႈတႂ်ႈလိၼ် တေလႆႈဝႃႈ ထမ်ႈတႂ်ႈလိၼ် ႁဵတ်းၸိူင်ႉၼႆၶႃႈယူဝ်ႉၼေႃႈ။ မိူၼ်ၸိူင်ႉဝႃႈ ၶဝ်ၶုတ်းၸူင်တႂ်ႈလိၼ်ၼႆႉ တၢင်းယၢဝ်းမၼ်းၼႆႉ ပဵၼ်လၢႆသိပ်းမဵတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းႁွင်ႈတႂ်ႈလိၼ်ၼၼ်ႉၼႆ ႁဵတ်းဝႆႉပဵၼ်ႁွင်ႈပဵၼ်ႁွင်ႈ ႁဵတ်းၸိူင်ႉၼႆ။ မၢင်ႁွင်ႈၼႆႉၵေႃႈ ပဵၼ်ပိုၼ်ႉတီႈၵဵပ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း၊ မၢင်ႁွင်ႈၼႆႉၵေႃႈ ႁဵတ်းပဵၼ်တီႈလိုဝ်ႈတီႈၼွၼ်း၊ မၢင်ႁွင်ႈၼႆႉၵေႃႈ ႁဵတ်းပဵၼ်တီႈသွၼ်ႈၽေး ႁဵတ်းၸိူင်ႉၼႆဢေႃႈ။ တေလႆႈဝႃႈ ၵႅၼ်ႇၶႅင် ႁႅင်းၵိုမ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ ႁွင်ႈတႂ်ႈလိၼ်ၶဝ်ၼၼ်ႉၼႆၶႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၵေႃႈ ၶဝ်ႁဵတ်းၼႆႉ မၼ်းမိူၼ်ၸိူင်ႉငၢႆး မိူၼ်တၢင်းဝႅတ်ႉၼၢမ်းၶဝ်ႁဵတ်း ႁဵတ်းၸိူင်ႉၼႆၼႃႇၶႃႈၼေႃႈ။ ၶဝ်တေၸူင်လူင်းၵႂႃႇတႂ်ႈလိၼ်ၼႆႉ ပေႃးဝႃႈယူႇၼိူဝ်လိၼ်ႁဵတ်းတူၺ်းတႄႉၵေႃႈ ဢမ်ႇႁူႉၶႃႈၼေႃႈဝႃႈ တႂ်ႈလိၼ်ၼၼ်ႉ မၼ်းမီးႁွင်ႈ မၼ်းတေပဵၼ်ႁဵတ်းၸိူင်ႉၼႆၶႃႈၼႃႇ။ မၼ်းတေမီးမိူၼ်ၸိူင်ႉဝႃႈ ႁွင်ႈယႂ်ႇယႂ်ႇ တီႈၼႆႈၼႆႉပဵၼ်ႁွင်ႈပၢင်ၵုမ် တီႈၼႆႈပဵၼ်ႁွင်ႈလိုဝ်ႈ ႁွင်ႈၼွၼ်း ႁွင်ႈယႃ ႁွင်ႈႁၢင်ႈႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မၼ်းတေမီးတၢင်းၵႂႃႇမၼ်းႁဵတ်းၼႆ ဢူဝ်ႈ မိူၼ်ၼင်ႇတီႈဝႅတ်ႉၼၢမ်းၼႆႉ ၶဝ်ၸူင်လိၼ်ၼႆႉ ၵႂႃႇယၢဝ်းလူင်ဝႆႉ မိူၼ်ၸိူင်ႉဝႃႈ ပိူဝ်ႈတႃႇပႆၵႂႃႇပႆမႃးၸူးၵၼ်လႆႈ တီႈၼႂ်းတႂ်ႈလိၼ်ၼၼ်ႉ ႁဵတ်းၸိူင်ႉၼႆၼႃႇၼေႃႈ။ ဢေႃႈ ၶဝ်ႁဵတ်းၼႆၵေႃႈ ငၢႆးမိူၼ်ႁဵတ်းၸိူင်ႉၼၼ်ယဝ်ႉၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၼႆၵေႃႈ မၢင်ပိုၼ်ႉတီႈၼႆႉ ႁူပ်ႉထူပ်းႁၼ်ပႃး ၶိူင်ႈၸႂ်ႉၶူဝ်းတိုဝ်း ၼၢင်းယိင်းသိူဝ်ႈၶူဝ်းၼေႃႈ ၵူၼ်ႇပိတ်းၵူၼ်ႇပွတ်းႁေ သိူဝ်ႈၽႃႈသိူဝ်ႈၶူဝ်းၼႆၶႃႈ ထတ်းႁၼ်ပႃး ၶဝ်ႈသွႆးဢေႃႇတေႃႇ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၼႆၶႃႈ။ လုၵ်ႉတီႈၼႆႈႁေလႄႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼေႃႈ မိူင်းဢၼ်မီးပၼ်ႁႃပတိၶၢတ်ႈၵၼ်ဝႆႉယူႇ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၼေႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ လူၵ်ႈလုမ်ႈၾႃႉၼႂ်းပီ 2026 ၼႆႉ တေပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ လီမႆႈၸႂ်ၸိူင်ႉႁိုဝ်ၽွင်ႈ တၢင်းပွတ်းတွၼ်ႈ ၵူၼ်းဢေးသျႃး ဢမ်ႇၼၼ်ၵေႃႈ ဢႃႇသီႇယၢၼ်ႇႁဝ်းၼႆႉ ၸွင်ႇမီးႁႃႉၼႆၼေႃႈ။ ႁဝ်းမႃးတူၺ်းၶႃႈၼႃႇ မိူင်းတီႈဢၼ်ၶဝ်မီးပၼ်ႁႃပတိၶၢတ်ႈၵၼ်ဝႆႉယူႇမိူဝ်ႈလဵဝ်ၼႆႉၶႃႈ ၵေႃႈတေမီး ဝူင်ႈၵၢင်ၶႄႇ လႄႈတင်းထႆႇဝၢၼ်ႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈမႃးႁႅင်းဝႆႉၶႃႈၼေႃႈ။ မိူဝ်ႈဝၼ်းထီႉ 31 တီႈပူၼ်ႉမႃးၼၼ်ႉၼေႃႈ တၢင်းၾၢႆႇၶႄႇၼႆႉၵေႃႈ လႆႈၽိုၵ်းသိုၵ်း ပွၵ်ႈၵမ်းယႂ်ႇၼေႃႈ ဢမ်ႇဝႃႈတေပဵၼ် တပ်ႉလိၼ် တပ်ႉလူမ်း တပ်ႉၼမ်ႉ လွမ်ႉႁွပ်ႈၵုၼ်ထႆႇဝၢၼ်ႇ ႁဵတ်းၸိူင်ႉၼႆၼေႃႈ။ ပၼ်ႁႃပတိၶၢတ်ႈ ဝူင်ႈၵၢင်သွင်မိူင်းၼႆႉၵေႃႈ မီးမႃးႁိုင်ယဝ်ႉၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉမီးယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၶႄႇၼႆႉ ၶဝ်ၼႆႉၵေႃႈ ၶႂ်ႈႁႂ်ႈထႆႇဝၢၼ်ႇၼႆႉ ပဵၼ်မိူင်းၼိုင်ႈၸိုင်ႈလဵဝ်ၵၼ်တင်းၶဝ် ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ထႆႇဝၢၼ်ႇၼႆႉၵေႃႈ သမ်ႉဢမ်ႇၶႂ်ႈႁူမ်ႈပဵၼ်ၼိုင်ႈၸိုင်ႈလဵဝ်ၵၼ်တင်းၶႄႇ ႁဵတ်းၼႆၼႆႉ။ ၵမ်းၼႆႉ ၶႄႇၵေႃႈဝႃႈ မိူဝ်ႈလႂ်သေဢမ်ႇဝႃႈ သင်ဝႃႈထႆႇဝၢၼ်ႇၼႆႉ ပိုၼ်ၽၢဝ်ႇၽၢတ်ႇဢွၵ်ႇ ပေႃးဝႃႈၼႆတႄႉၵေႃႈ တေၸႂ်ႉၵူႈလၢႆးလၢႆးဢႃႇၼေႃႈ ဢမ်ႇဝႃႈတေပဵၼ်ၸႂ်ႉလၢႆးဢဵၼ်ႁႅင်းၵေႃႈယဝ်ႉ တေဢမ်ႇပၼ်ႁႂ်ႈထႆႇဝၢၼ်ႇၼႆႉ ၽၢတ်ႇဢွၵ်ႇ ႁဵတ်းၼႆၼၼ်ႉၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈ ၼႂ်းတၢင်းပွတ်းတွၼ်ႈၵုၼ်ဢႃႇသီႇယၢၼ်ႇၼႆႉၵေႃႈ ပၼ်ႁႃပတိၶၢတ်ႈ ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃး ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ။ မႃးထႅင်ႈတွၼ်ႈၼိုင်ႈၼႆႉၵေႃႈ ဝူင်ႈၵၢင်ယူႇၶရဵၼ်းလႄႈတင်းရတ်ႉသျႃးၼႆႉၶႃႈဢေႃႈ။ ၼႆႉတႄႉၵေႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇတႄႉ ဢမ်ႇႁူႉႁႃႉၼႃႇ။ ပေႃးထွမ်ႇ ထွမ်ႇ ဢၼ်မေႃၽီၶဝ်တၵ်ႉၼႆ မိူဝ်ႈဝႃးတီႈႁဝ်းၶႃႈထွမ်ႇၶၢဝ်ႇငၢဝ်းၵႂႃႇၼႆႉ ၶဝ်တႄႉၵေႃႈဝႃႈ 2026 ၼႆႉ သွင်ၸိုင်ႈမိူင်းၼႆႉ ၸၢင်ႈၵိုတ်းတိုၵ်းၵၼ်လႆႈ ႁဵတ်းၼႆၶႃႈဝႃႈၼႆ။ မေႃၽီႁေႃးဝႆႉ ၸွင်ႇတေမၢၼ်ႇမၢၼ်ႇတႄႉ ဢမ်ႇႁူႉၼေႃႈ ၵေႃႈလူဝ်ႇပႂ်ႉတူၺ်းၵႂႃႇ ႁဵတ်းၸိူင်ႉၼႆၶႃႈ။ မႃးထႅင်ႈတွၼ်ႈၼိုင်ႈၼႆႉသမ်ႉ ပဵၼ်ဝူင်ႈၵၢင် ဢိတ်ႇသရေး လႄႈတင်း ဢီႇရၢၼ်းၼႆၶႃႈဢေႃႈ။ မိူဝ်ႈလဵဝ် တီႈမိူင်းဢီႇရၢၼ်းၵေႃႈ မိူၼ်ႁၢင်ႈသုၵ်ႉသၵ်ႉဝႆႉၶႃႈၼႃႇ ၵေႃႈမီးၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ်ၼေႃႈ ယွၼ်ႉဝႃႈ ႁူပ်ႉထူပ်းၺႃး လူင်ၶွင်ႉၶမ် ၾၢႆႇပၢႆးမၢၵ်ႈမီး ႁဵတ်းၼႆၶႃႈဝႃႈၼႆၼႃႇ။ ယဝ်ႉၵေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈမႃးပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈၼႆႉၶႃႈၼေႃႈ။ မိူဝ်ႈၵႆႈဢွၼ်ႇဢိတ်းၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢီႇရၢၼ်းၼႆႉၵေႃႈ မႃးပၼ်ၾၢင်ႉတိုၼ်းထိုင်ပၼ် ဢမေႇရိၵၢၼ်ႇဝႃႈ ယႃႇပေမႃးသုၵ်ႉယုင်ႈၸွမ်း လွင်ႈၶွင်ႉၶမ်ၽၢႆႇၼႂ်းမိူင်း ႁဵတ်းၼႆၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈၶႃႈ ပၼ်ႁႃပတိၶၢတ်ႈ ဝူင်ႈၵၢင် ဢိၼ်းတီးယႃး လႄႈတင်း ပႃႇၵီႇသထၢၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပေႃးၵႆႁဝ်းၶႃႈၼႃႇ။ မိူင်းဢိၼ်းတီးယႃးၼႆႉ မီးလႅၼ်လိၼ်တိတ်းၸပ်းၵၼ်တင်း မိူင်းႁူမ်ႈတုမ်ၶႃႈၼေႃႈ တၢင်းပွတ်းတွၼ်ႈ မိူင်းၶျၢင်းၼေႃႈ ၸွင်ႇမႅၼ်ႈၶႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃပတိၶၢတ်ႈၵၼ်ဝႆႉယူႇ ႁဵတ်းၼႆၶႃႈဝႃႈၼႆ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ ပၼ်ႁႃပတိၶၢတ်ႈ ဝူင်ႈၵၢင် ဢမေႇရိၵၢၼ်ႇ လႄႈတင်း ဝေႇၼေႇၸူၺ်းလႃး ဢၼ်ၼႆႉၵေႃႈ မႃးႁႅင်းဝႆႉၼႆၶႃႈ။ မႃးထႅင်ႈဢၼ်ၼိုင်ႈၼႆႉၵေႃႈ ဝူင်ႈၵၢင် ၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်းၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ဢႃႇရပ်ႉဢေႇမိရဵတ်ႉ လႄႈတင်း သႃႇဢူႇတီႇဢႃႇရေႇပီးယႃးၼႆၶႃႈၼေႃႈ။ ဢူဝ်ႈ သွင်မိူင်းၼႆႉ ၶဝ်ၵေႃႈမီးပၼ်ႁႃပတိၶၢတ်ႈၵၼ်ၶႃႈၼေႃႈ တွၼ်ႈယၢမ်ႈယိၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆး လူၵ်ႈလုမ်ႈၾႃႉ ပွတ်းတွၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ ဢၼ်ၸမ်မိူင်းႁဝ်းၼႃႇတႄႉၵေႃႈ တေပဵၼ် ထႆႇဝၢၼ်ႇ လႄႈတင်း ၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယူႇၼႂ်းပွတ်းတွၼ်ႈၵုၼ်ဢႃႇသီႇယၼ်ႇ ႁဵတ်းၼႆၼေႃႈ။ ဢေႃႈ ဢမ်ႇၸႂ်ႈ ယွၼ်းၼွမ်းၶႃႈ ဢေးသီးယႃးၼႆၶႃႈၼေႃႈ။ ထႆးလႄႈတင်း ၶႅမ်ႇပူဝ်းတီးယႃးၵေႃႈ ပဵၼ်ဢႃႇသီႇယၼ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢိၼ်းတီးယႃး လႄႈတင်း ပႃႇၵီႇသထၢၼ်ႇၼႆႉၵေႃႈ ၸမ်ႁဝ်းၶႃႈမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ယႃႇပေတူၵ်းၸႂ်ၼင်ႇၵဝ်ႇၼႆၶႃႈၼေႃႈ။ ၼႆႉၵေႃႈ မႃးပိုၼ်ၽႄႈပၼ် ႁႂ်ႈပီႈၼွင်ႉၶႃႈ ႁူႉငဝ်းလၢႆးမိူဝ်ႈလဵဝ်ၵူၺ်းၼႆၶႃႈၼေႃႈ ဝႃႈမိူင်းလႂ်လႄႈမိူင်းလႂ် ပဵၼ်ပၼ်ႁႃၵၼ်ၽွင်ႈ ၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ဢႃႇၼႃႇဢေႃးၸႃႇၶွင်ပပ်ႉၶၢမ်ႈမိူင်းၼႆၶႃႈၼေႃႈ။ ပပ်ႉၶၢမ်ႈမိူင်း မိူင်းလႂ်တီႈဢၼ်ၵႂႃႇလႆႈၼမ်လိူဝ်သေပိူၼ်ႈၼႆၶႃႈၼေႃႈ။ ထီႉၼိုင်ႈၵေႃႈပဵၼ်သိင်ႇၵပူဝ်ႇၼႆၶႃႈ။ ဢၼ်ၼႆႉတႄႉၵေႃႈပဵၼ်တီႈၼႂ်းဢႃႇသီႇယၼ်ႇၶႃႈၼေႃႈ ပီႈၼွင်ႉၶႃႈ။ ၸႂ်ႈဝႃႈ ASEAN Passport Power ၼၼ်ႉၼႃႇၼေႃႈ။ ၼိုင်ႈၼႆႉၵေႃႈပဵၼ်သိင်ႇၵပူဝ်ႇၶႃႈ ၵႂႃႇလႆႈ 193 မိူင်း လူၺ်ႈတီႈဢမ်ႇလူဝ်ႇလႆႈယွၼ်းဝီႇသႃႇ ၸိူင်ႉၼႆၼေႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈပဵၼ်မႃႇလေးသျႃးၼႆၶႃႈဢေႃႈ 182 မိူင်းၶႃႈ။ ထီႉသၢမ်ၵေႃႈ ပရူႇၼၢႆး ဢူဝ်းႁူဝ်း ပရူႇၼၢႆးၵေႃႈၵႂႃႇလႆႈ 164 မိူင်းၶႃႈၼႃႇ ၵူႈၵေႃႉ။ ဢူဝ်းႁူဝ်း ပရူႇၼၢႆးၼႆႉၵေႃႈ ၵႂႃႇလႆႈၼမ်ၵျၢင်ႉၵေႃႈၼေႃႈ။ မႃးထႅင်ႈၶႃႈ တီႇမေႃးလႅတ်ႉတႄး ဢူဝ်းႁူဝ်း ဢၼ်ၼႆႉၵေႃႈ ၵႂႃႇလႆႈ 97 မိူင်းၵွၼ်ႇၶႃႈၼေႃႈ။ မႃးထႅင်ႈၼႆႉၵေႃႈပဵၼ်ထႆးလႅၼ်းၶႃႈ ထႆးလႅၼ်းၼႆႉၵႂႃႇလႆႈ 82 မိူင်း၊ ဢိၼ်ႇတူဝ်ႇၼီးသျႃး 76 မိူင်း၊ ၾီႇလိပ်ႉပိၼ်း 67 မိူင်း၊ ၶႅမ်ႇပူဝ်းတီးယႃး 53 ၶႃႈ၊ ဝႅတ်ႉၼၢမ်း 51၊ လၢဝ်း 49၊ မျၢၼ်ႇမႃႇ 45 ၶႃႈ။ ၵေႃႈလၢတ်ႈလႆႈဝႃႈ တီႈၼႂ်းဢႃႇသီႇယၼ်ႇၼႆႉ ၽၢတ်ႉသ်ပွတ်ႉ ဢၼ်ၵႂႃႇလႆႈ ၾရီးဝီႇသႃႇ ဢေႇလိူဝ်သေပိူၼ်ႈသုတ်းၼႆႉၵေႃႈပဵၼ် မိူင်းႁူမ်ႈတုမ်ၼႆၶႃႈဢေႃႈ။ မိူင်းႁူမ်ႈတုမ်ႁဝ်းၼႆႉယဝ်ႉၼႆၶႃႈ။ ဢၼ်ၵႂႃႇလႆႈၼမ်လိူဝ်သေပိူၼ်ႈသုတ်းၼႆႉၵေႃႈပဵၼ်သိင်ႇၵပူဝ်ႇဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ Henley Passport Index ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။